သေႃးၵ ဢၼ်ဝႃႈၼၼ်ႉ သုၵ်ႉၸႂ်မႆႈၸႂ် ၼႂ်းလေႃးၵလူင်ၸိူဝ်းၼႆႉ။ ၵူၼ်းၵေႃႉဢၼ်ၵိူတ်ႇပဵၼ်ၵူၼ်းမႃးႁေလႄႈ ဢမ်ႇလႆႈသုၵ်ႉၸႂ်မႆႈၸႂ်ၼႆႉ မီးယူႇႁႃႉ။ ဢမ်ႇလွင်ႈၼိုင်ႈၵေႃႈလွင်ႈၼိုင်ႈ ဢမ်ႇမဵဝ်းၼိုင်ႈၵေႃႈလႆႈမဵဝ်းၼိုင်ႈ သုၵ်ႉယူႇယဝ်ႉ။ ဢမ်ႇမီးၵိၼ်ၵေႃႈသုၵ်ႉၸႂ်၊ ဢမ်ႇမီးၼုင်ႈၵေႃႈသုၵ်ႉၸႂ်၊ ဢမ်ႇမီးတီႈယူႇတီႈသဝ်းၵေႃႈသုၵ်ႉၸႂ် ၼေႃႈ။ မီးဢႃႈ ဝႃႈၼႆသမ်ႉ ၵူဝ်လူႉၵူဝ်လႅဝ် ၵူဝ်သဵင်ႈ ၵူဝ်မူတ်းၵူဝ်ႁၢႆၵေႃႈ သမ်ႉသုၵ်ႉၸႂ်။ သုၵ်ႉႁႃႉ၊ သုၵ်ႉၸႂ်မႆႈၸႂ် သေႃးၵ။ မၼ်းပဵၼ်ႁႃႉ ပဵၼ်ႁႃႉ၊ မၼ်းထူပ်းၺႃးႁႃႉ၊ ၽႂ်လွတ်ႈသေၵေႃႉ။ ပေႃးဢမ်ႇႁူႉဢၼ်ၼၼ်ႉၸိူင်ႉၼႆ ၵဝ်တႄႉ ငိုၼ်းၵေႃႈမီး ၶမ်းၵေႃႈမီး ၶဝ်ႈၵေႃႈမီး လုၵ်ႈၵေႃႈမီး မေးၵေႃႈမီး ဢုၵ်ႉၸႃႇပိတ်ႉၸေး ဝူဝ်းၵႂၢႆးမီး ၸေးၸုင်ႇ ဢမ်ႇမႆႈၸႂ်သင်။ ပေႃးဝူဝ်းမၼ်းမႃးႁိူၼ်း ပေႃးၼႆၸိုင် သုၵ်ႉဢႃႈ။ ဢၢႆႈၸိူဝ်းၼႆႉ သူဢမ်ႇၵႂႃႇႁႃလႃႇ၊ ဝူဝ်းတေမႃး မႆႈႁႃႉ။ ၵူၼ်းႁိူၼ်းဢမ်ႇယူႇလီမႃး ပေႃးၼႆ လုၵ်ႈယိင်းၵေႃႈဢမ်ႇယူႇလီဝႃႈ၊ မႄႈၵေႃႈဢမ်ႇယူႇလီဝႃႈ၊ ဢူႈၵေႃႈဢမ်ႇယူႇလီဝႃႈၼႆ ၵေႃႉၼိုင်ႈဢမ်ႇယူႇလီဝႃႈ တင်းႁိူၼ်းဢွၼ်ၵၼ်မႆႈၸႂ်ႁႃႉ။ မႆႈၸႂ်ဢႃႈ။ လူဝ်ႇႁႃၵႃး လူဝ်ႇႁႃလူတ်ႉ လူဝ်ႇၵႂႃႇသူင်ႇႁူင်းယႃယႃ မႆႈႁႃႉၼႆ။ ၸင်ႇၵတ်းႁိုဝ်။ သမ်ႉဝႃႈ ၵမ်းလႆႈမႆႈၸႂ်သင် ပဵၼ်ၵူၼ်းၼႆ သမ်ႉႁဵတ်းၵဵင်ႇဝၢင်းၶႃႈ။ ၸွႃးႁႃႉ ၸွႃးႁႃႉ။ မၼ်းၸွႃးၵွပ်ႈပိူဝ်ႈဢီႈသင်၊ ၵွပ်ႈပိူဝ်ႈမၼ်းႁူႉႁင်၊ ၵွပ်ႈပိူဝ်ႈဢဝိၸ်ႉၸႃႇဢမ်ႇႁူႉၼႆ ၸွႃးၼႂ်းလေႃးၵလူင်ၸိူဝ်းၼႆႉ။ ပေႃးမႃးႁၼ်ၵၼ်ၼႆ ပေႃးၼႆၼႆႉ ဢေႃႈ ၶႃႈၼႃႇ သေႃးၵတုၵ်ႉၶ ပဵၼ်ႁႃႉ ပဵၼ်ႁႃႉ၊ ဢမ်ႇထူပ်းၺႃးႁႃႉ။ ပရိတေႇဝတုၵ်ႉၶၼႆႉ ၵူၼ်းၼႂ်းႁိူၼ်းႁဝ်းလႄႈသင်၊ ၸိူဝ်ႉၶိူဝ်းႁဝ်း ပီႈၼွင်ႉႁဝ်းလႄႈသင် သုတ်းသဵင်ႈ လူႉႁၢႆတၢႆၵႂႃႇယဝ်ႉ ဝႃႈၼႆ။ ဢွၼ်ၵၼ်ႁူၼ်ႉ ဢွၼ်ၵၼ်ၶူဝ် ၸၢင်ႈမီးဢႃႈ။ မႄႈႁဝ်းတၢႆဢႃႈ ၵမ်းၼႆႉ ၸၢင်ႈလႆႈဢႃႈ ႁႃႉ။ မီးလုၵ်ႈဢွၼ်ႇၶဝ် ဝႃႈပိူၼ်ႈမႃးတဵင်ႈၶဝ် ဝႃႈၼႆ ပိူၼ်ႈဢဝ်ၼိူဝ်ႉဢၼ်သင်ဢွၼ်ႇပၼ်ဝႃႈ ၵတ်ႉၵႃႈမႄႈႁဝ်းတင်းတၢႆလႄႈ လႆႈၵိၼ်ၼိူဝ်ႉမၼ်းၼႆ။ ပဵၼ်ၼၼ်ၼႃႇ။ ႁႂ်ႈဢၼ်ဢွၼ်ၵၼ်တူၵ်းတိၼ်တူၵ်းမိုဝ်း ႁူၼ်ႉၸွမ်းၵူၼ်းတၢႆ မီးယူႇႁႃႉ။ ႁဵတ်းသင် ဢဝ်တၢင်းၽႅၼ်ႇၸဵတ်ႉဢၼ်ၼႆႉ ၸၢၼ်းၶဵၼ်းႁူဝ်ၼႆႉ ႁဵတ်းၼႆႁႃႉ၊ ႁဵတ်းသင်ၼၼ်ႉ ၸဵတ်ႉၼမ်ႉတႃ။ ႁၵ်ႉၵၼ်တၢႆၽၢတ်ႇၵၼ် ပေႃးၼႆ ၸဵတ်ႉၼမ်ႉတႃ။ ၸဵတ်ႉၼမ်ႉတႃ ပရိတေႇဝတုၵ်ႉၶ ဢမ်ႇႁႂ်ႈမႃး။ ပွၵ်ႈပွင်းမီးၵႃႈႁိုဝ်။ ဢမ်ႇဢၢၼ်ႇလႆႈ။ ၸိူဝ်းၼႆႉပဵၼ်တုၵ်ႉၶ သုၶ။ ဢၵျွင်းဝႃႈ ၶၼ်ႇထႃႇလူင်ၼႆႉ ပဵၼ်တုၵ်ႉၶ တင်းမူတ်းတင်းတႄႉၼႆႉ ၸင်ႇႁဝ်းႁူႉ။ ဢမ်ႇႁူႉၼၼ်ႉပဵၼ်ဢီႈသင်။ ဢဝိၸ်ႉၸႃႇ။ ၼႆႉ ပွင်ႇႁႂ်ႈၵမ်းၼႆႉ။ ပေႃးပွင်ႇဢၼ်ၼႆႉယဝ်ႉ ပေႃးၼႆ ဢႃႉၼၼ်ႉ မီးယူႇႁႃႉ။ မီးဢႃႉ။ ပဵၼ်ဢီႈသင်ၵႂႃႇ။ ဝိၸ်ႉၸႃႇ။ ၼႆႉ ပေႃးမႁႃႇသိၵပ်ႉ သြႃႇသမႃးတႄႉယဝ်ႉ ၵုမ်ႇပဵၼ်ႁဵတ်းၼႆယူႇတိၵ်းတိၵ်းၵူၺ်း ၼေႃႈ။ ၸႂ်ႈယဝ်ႉ ႁဵတ်းၼႆယူႇတိၵ်းတိၵ်းၼႆႁႃႉ၊ ႁဵတ်းၼႆယူႇတိၵ်းတိၵ်း။